ပႅင်းတႃၼႃႈသၢဝ်မၼ်း ဢမ်ႇၵျိူၵ်ႈၼႆလႄႈ ထိုင်တီႈသမ်ႉပေႃးလႆႈႁႅင်ၵူၼ်းတၢႆၶႃႈ။ မီးၵူၼ်းမိူင်းမၢၼ်ႈ တီႈဢၼ်မႃးႁဵတ်းၵၢၼ်ၼႂ်းမိူင်းထႆး တီႈသမုတ်ႉသႃၶွၼ်းၼႆႉၶႃႈၼႃႇ။ ၶဝ်ၵႂႃႇလဵၼ်ႈၼမ်ႉသၢင်းၵႅၼ်ႇသေယဝ်ႉလႄႈ တႃႇၵေႃႉၼိုင်ႈၼႆႉ ဢဝ်ပႅင်းၵႂႃႇတႃၼႃႈသၢဝ် သၢဝ်ၵေႃႉၼၼ်ႉသမ်ႉမီးမၢဝ်ႇၶႃႈၼေႃႈ၊ မၢဝ်ႇမၼ်းဢမ်ႇၵျိူၵ်ႈ ႁဵတ်းၼႆသေယဝ်ႉလႄႈ ထႅင်ႈၽၢႆႇၼိုင်ႈသမ်ႉ ၶဝ်မႃးပဵၼ်မူႇပဵၼ်ၸုမ်းၸိူင်ႉၼႆၶႃႈၼႃႇ။ ဢမ်ႇပေႃးၸႂ်သေယဝ်ႉလႄႈ လႆႈတႅင်းၵၼ်တၢႆ လႆႈၽိတ်းၵၼ်ထဵင်ၵၼ်မေႃးၵၼ်သေယဝ်ႉလႄႈ ႁႅင်ၵၼ်တၢႆၶႃႈ။ ဢၼ်ၼႆႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ ထႅင်ႈၽၢႆႇၼိုင်ႈၼၼ်ႉ ဢဝ်ပႅင်းမႃးတႃၼႃႈသၢဝ်မၼ်း ဢမ်ႇၵျိူၵ်ႈ လိူင်ႈၼႆႉလိူင်ႈလဵဝ်ၵူၺ်း ထိုင်တီႈသမ်ႉပေႃးလႆႈႁႅင်ၵၼ်တၢႆၼၼ်ႉၵေႃႈ လႆႈဝႃႈပဵၼ်ၵူၼ်းတီႈဢမ်ႇမီးဢွၵ်းဢေႃ ဢမ်ႇမီးပၢႆးဝူၼ်ႉတႄႉတႄႉၶႃႈ။ တႄႉၵေႃႈ ၶဝ်ၵဵဝ်ႇၵပ်းလူၺ်ႈလွင်ႈၼႆႉ မီးတၢင်းဢၼ်ထိုင်ၸိူင်ႉႁိုဝ်ၵေႃႈ ၼႆ တႅမ်ႈၶွမ်းမႅၼ်ႉမႃးပၼ်တူၺ်းၶွင်ၶႃႈ။ မႄႈမၢၼ်းလႆႈတၢႆ ယွၼ်ႉၵွပ်ႈပိူဝ်ႈထုၵ်ႇၺႃးၼမ်ႉပၢတ်ႇသႂ်ႇၼႃႈ တူၵ်းၵႂႃႇတီႈၼိူဝ်သင်ႇၵီႇသေယဝ်ႉလႄႈ ၵႃးတၢင်းလင်ၼႆႉ ယဵပ်ႇၺႃးၸိူင်ႉၼႆၶႃႈ။ ဢၼ်ၼႆႉၵေႃႈ လႆႈပဵၼ်ၵႂႃႇတီႈၼႂ်းမိူင်းမၢၼ်ႈ တီႈမိူင်းမေႃႇလမျႅင်ႇၼႆၶႃႈ။ လိူင်ႈၼႆႉ ႁႂ်ႈတႄႉၵေႃႈ ၶဝ်မႃးၽၢင်ႉသတိၵၼ်ၽွင်ႈၶႃႈၼႃႇ။ ၽွင်းမိူဝ်ႈႁူတ်းၼမ်ႉလိူၼ်ႁႃႈ ပီလႂ်ၵေႃႈယဝ်ႉၶႃႈၼေႃႈ၊ ၽွင်းမိူဝ်ႈပိူၼ်ႈတိုၵ်ႉၶီႇလူတ်ႉၶိူင်ႈမႃးၸိူင်ႉၼႆၼႆ ယႃႇပေဢဝ်ၼမ်ႉၵႂႃႇပၢတ်ႇသႂ်ႇၼႃႈပိူၼ်ႈ၊ ယႃႇပေဢဝ်ၼမ်ႉၵႂႃႇႁူတ်းသႂ်ႇၼႃႈပိူၼ်ႈၶႃႈၼႃႇ။ မၼ်းၸၢင်ႈပဵၼ်ၽေးပုၼ်ႈတႃႇၵူၼ်း တီႈဢၼ်ၺႃးၼၼ်ႉၼႆလႄႈ ထိုင်တီႈႁဵတ်းႁႂ်ႈၵူၼ်းတၢႆလႆႈၶႃႈ။ ၼႂ်းၶဵတ်ႉႁူဝ်ၼႆႉ ယွၼ်ႉၵွပ်ႈပိူဝ်ႈဢဝ်ၼမ်ႉပၢတ်ႇသႂ်ႇၼႃႈပိူၼ်ႈသေယဝ်ႉလႄႈ ထိုင်တီႈသမ်ႉပေႃးလႆႈတူၵ်းၵႂႃႇၼိူဝ်သင်ႇၵီႇသေ ၵႃးၼႆႉယဵပ်ႇၺႃးၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ မႃးလၢတ်ႈပၼ်ၽွင်ႈတႄႉၵေႃႈ ၶဝ်ႁႂ်ႈႁူႉပွင်ႇၸႂ်ၵၼ် ၼႂ်းၶၢဝ်းတၢင်းၼႃႈ ယႃႇပေႁႂ်ႈလႆႈပဵၼ်ထႅင်ႈၸိူင်ႉၼႆၶႃႈဢေႃႈ။